မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 3 ပီ 2025 ၵၢင်ၼႂ် 9 မူင်းၶႃႈၼႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈၼႃႈ၊ ၶၢဝ်ႇၶိုတ်းတၼ်း ဢုပ်ႇဢူဝ်းၵၼ်ၵႂႃႇၸွမ်းၵၼ်ၶႃႈ။ ၶႃႈတေဢၢၼ်ႇသိုပ်ႇဢၢၼ်ႇၶၢဝ်ႇ ဢၼ်ၾႆးမႆႈဝဵင်းၼမ်ႉၸၢင်ၼၼ်ႉၶႃႈၼႃႈ။ မိူဝ်ႈၶမ်ႈဝႃးၼႆႉ ယွၼ်ႉပိူဝ်ႈပႆႇလႆႈႁူႉႁူဝ်ယွႆႈမၼ်းၼႃႈ လွင်ႈလူႉသုမ်း ဢၼ်ၼႆႉတေမႃးသိုပ်ႇဢၢၼ်ႇၼႄ လွင်ႈလူႉသုမ်းမၼ်း မီးဢီႈသင်လၢႆလၢႆၼႆၶႃႈၼႃႈ။ ဢၼ်ၼႆႉ လုၵ်ႉတီႈၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 3 ပီ 2025 လိူၼ် 4 လွင်ႈ 4 ၶမ်ႈ ပီတႆး 2119 ၼီႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈဝႃႈ ၾႆးမႆႈၼႂ်းၵၢတ်ႇဝဵင်းၼမ်ႉၸၢင် တႄႇၸၢမ်းမႆႈ မိူဝ်ႈၶၢဝ်းယၢမ်း 10 မူင်း 20 မိၼိတ်ႉ တေႃႇထိုင် 10 မူင်း 57 ၸင်ႇၵွႆႈမွတ်ႇၶႃႈ။ ယွၼ်ႉၾႆးသျွတ်ႉသေ ၸင်ႇလႆႈမႆႈဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ လွင်ႈလူႉသုမ်းတႄႉ တႄႇပဵၼ်လၢၼ်ႉၶၢႆၵုၼ်ႇသွင်လင်၊ လၢၼ်ႉၶၢႆၶဝ်ႈသွႆးၼိုင်ႈလင်၊ ႁိူၼ်းၼိုင်ႈလင်၊ ႁူမ်ႈသီႇလင် တေတူၵ်းသၢင်ႈငိုၼ်းယူႇ မွၵ်ႈ 8000 သႅၼ်ပၢႆၼႆၶႃႈ။ ဢူဝ်ႈလူဝ်ႇ တၢင်းၽၢႆႇၸုမ်းၶႄၾႆးၵေႃႈ ၵႂႃႇၸွႆႈထႅမ်ယူႇလႄႈ လွင်ႈလူႉတၢႆမၢတ်ႇၸဵပ်းတႄႉ ပႆႇလႆႈႁူႉၸွမ်း လၢတ်ႈဝႆႉၼင်ႇၼႆၶႃႈၼႃႈ။ ထိုင်မႃးၶၢဝ်းမႆႈယဝ်ႉလႄႈ လွင်ႈၸႂ်ႉတိုဝ်းၾႆးၾႃႉၸိူဝ်းၼႆႉ လီလႆႈၾၢင်ႉသတိတႄႉတႄႉ ဢမ်ႇလီပွႆႇဝႆႉလူမ်လမ် ၵႆႉၵႆႉၸႅတ်ႈတူၺ်း ၶိူင်ႈၶွင်ၶူဝ်းႁိူၼ်းႁဝ်းယူႇတႃႇသေႇၼႆႉ လီတီႈသုတ်းယဝ်ႉၼႆၶႃႈ။ ၼႆႉလုၵ်ႉတီႈၶၢဝ်ႇတႆးလွတ်ႈလႅဝ်းၶႃႈၼႃႈ။ ဢၼ်မႆႈတီႈတူၼ်ႈတီး မိူဝ်ႈပူၼ်ႉမႃး 2-3 ဝၼ်းၼႆႉၵေႃႈ လုၵ်ႉတီႈၾႆးသျွတ်ႉၶႃႈၼႃႈ။ ပီႈၼွင်ႉၶဝ်ၾၢင်ႉယႂ်ႇယႂ်ႇၼမ်ၼမ်ၶႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈၼႃႈ။ ဢၼ်ၼႆႉလုၵ်ႉတီႈၶၢဝ်ႇ ၽူႈတွႆႇႁွၵ်ႈၽၢႆႇမၢၼ်ႈၶႃႈၼႃႈ။ Shan News Burmese version တီႈဝဵင်းတွင်ႇၵျီး တီႈဝဵင်းတူၼ်ႈတီး လႄႈ ဝဵင်းၼမ်ႉၸၢင်ၼႆႉၶႃႈၼႃႈ လုၵ်ႈဢွၼ်ႇၸၼ်ႉ 10 ၶဝ်တႄႇတွပ်ႇလိၵ်ႈဢဝ်ၼႆႉၶႃႈၼႃႈ။ တႄႇဢဝ်ဝၼ်းထီႉ 17 မိူဝ်ႈဝႃးၼႆႉမႃး ဝၼ်းထီႉ 17 လိူၼ်မၢတ်ႉၶျ်ၼႆႉ လုၵ်ႈဢွၼ်ႇၸၼ်ႉ 10 မိူဝ်ႈပၢၼ်ႁဝ်းၼၼ်ႉၶႃႈၼႃႈ လုၵ်ႈဢွၼ်ႇၸၼ်ႉ 10 မိူဝ်ႈလဵဝ်တႄႉၵေႃႈ ပဵၼ်ၸၼ်ႉ 12 ဢဝ်ၶႃႈၼေႃႈ Grade 12 ၶႃႈၼႃႈ။ ၽွင်းယၢမ်းတွပ်ႇလိၵ်ႈယူႇၼႆႉ မီးတၢင်းယၢပ်ႇၽိုတ်ႇတႄႉတႄႉၼႆၶႃႈ။ ႁဵတ်းသင်ၼႆ ဢမ်ႇလႆႈၾႆးၾႃႉၼႆၶႃႈၼႃႈ။ တႃႇတေဢၢၼ်ႇလိၵ်ႈလူလိၵ်ႈၵေႃႈ ၸဝ်ႈၼႃႈတီႈၶဝ် ဢမ်ႇပၼ်ၾႆးၾႃႉလႆႈၼႆၶႃႈဝႃႈၼႃႈ။ ၼႆၵေႃႈ လုၵ်ႈဢွၼ်ႇႁူင်းႁဵၼ်းၶဝ် ဢွၵ်ႇမႃးလၢတ်ႈလွင်ႈတၢင်းယၢပ်ႇၽိုတ်ႇၶဝ်ၼၼ်ႉၶႃႈၼႃႈ။ တၢင်ႇဝဵင်းတႄႉၵေႃႈ ပိူၼ်ႈၼႆႉလႆႈၵၼ်ဝႆႉၶႃႈၵႃႈၼေႃႈ ဢမ်ႇမီးၽႂ်ဢွၵ်ႇမႃးလၢတ်ႈသင်။ ၼႆၵေႃႈ ထႅင်ႈႁူဝ်ၼိုင်ႈၶႃႈၼႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ၼႆႉသမ်ႉ လုၵ်ႉတီႈ ရွှေပြည်မြေ News Agency တၢင်ႇဝႆႉၶႃႈၼႃႈ။ တီႈမူႇၸေႊ ဝဵင်းမူႇၸေႊ မိူင်းတႆးပွတ်းႁွင်ႇၶႃႈၼႃႈ တီႈ 105 လၵ်း 105 လၵ်းၼႆႉ တီႈပဵၼ်လၢၼ်ႇယႂ်ႇယႂ်ႇ တီႈမီးတီႈၸဝ်ႈၼႃႈတီႈၶဝ် ပႂ်ႉၵူတ်ႇထတ်းၼၼ်ႉၼႃႈ။ ၸုမ်း PDF ၶဝ်ၼႆႉၶႃႈ ၶဝ်တေႃႇၶဝ်ၼင်ႇၵၼ် ၵႂၢမ်းၼမ်ၵၼ် ၽိတ်းမေႃးၵၼ်ၼႆၵေႃႈ ဢဝ်မိတ်ႈတႅင်းၵၼ်ၼႆၶႃႈၼႃႈ။ လႆႈမၢတ်ႇၸဵပ်းၵႂႃႇၼိုင်ႈၵေႃႉၼႆၶႃႈ။ ဢၼ်ၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 15 ၶႃႈၼႃႈ လိူၼ်မၢတ်ႉၶျ် ၶၢဝ်းယၢမ်းၵၢင်ၼႂ် 8 မူင်း တီႈၵဵတ်ႉ 105 လၵ်းၼႆၶႃႈၼႃႈ။ ဢၼ်မီးယူႇတႂ်ႈၵုမ်းၵမ်ၸုမ်း NUG တီႈၼၼ်ႈၼႆႉ တေမီးၸုမ်း PDF ႁေ ယဝ်ႉၵေႃႈ မီးပႃးသိုၵ်းလွႆ TNLA ၼႆၶႃႈၼႃႈ။ ၶဝ်သွင် ပဵၼ်တႄႉပဵၼ်ၽၢႆႇလဵဝ်ၵၼ်ယူႇၼၼ်ႉၼႃႈ၊ ၵူၺ်းၵႃႈ ဢမ်ႇၸႂ်ႈၵူၼ်းၶိူဝ်းလဵဝ်ၵၼ်ၼၼ်ႉၶႃႈၼႃႈ။ ဢုပ်ႇဢူဝ်းၵၼ်လီလီ ဢမ်ႇၶဝ်ႈၵႂၢမ်းၵၼ်ႁေၵေႃႈ ၼႆၶႃႈၼႃႈ၊ ၵိုင်ႉၵၢင်ႉထဵင်မေႃးၵၼ်သေၵေႃႈ ၵေႃႉၼိုင်ႈၼႆႉ ယိပ်းမိတ်ႈမႃးတႅင်းသႂ်ႇတီႈၶေႃးႁေ တီႈလင်ၼႆၶႃႈၼႃႈ။ လႆႈမၢတ်ႇၸဵပ်းၵၼ်ၼႆၶႃႈ၊ ဢမ်ႇထိုင်တီႈလူႉတၢႆၼင်ႇၵဝ်ႇၼႃႈ။ ဢၼ်ၼႆႉၵေႃႈ ဢၼ်သိုပ်ႇမၼ်းတေမႃးၸိူင်ႉႁိုဝ်ၼႆၵေႃႈ ၶႃႈတေႁႃႁႂ်ႈမႃးတၢင်ႇပၼ်ၶႃႈၼႃႈ။ ၶဝ်တႅမ်ႈဝႆႉမွင်ၼႆႉၵူၺ်းၶႃႈၼႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉ လုၵ်ႉတီႈ တႆးထီႇဝီႇဢွၼ်ႇလၢႆး တၢင်ႇဝႆႉၶႃႈၼႃႈ။ ၵျွင်းၽြႃးၶရိယၢၼ်ႇ တီႈဝဵင်းမၢၼ်ႈမေႃႇ ၺႃးၾႆးၸုတ်ႇၽဝ်ၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ တပ်ႉသိုၵ်းမၢၼ်ႈၶဝ် လႆႈမႃးၸုတ်ႇၽဝ် ၵျွင်းၽြႃးၶရိယၢၼ်ႇ Saint Patrick Catholic ဢၼ်တႄႇတင်ႈမႃးလႆႈမွၵ်ႈ 70 ပီ တီႈဝဵင်းမၢၼ်ႈမေႃႇ မိူင်းၶၢင်ၼၼ်ႉၼႆယဝ်ႉၶႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ RFA ၵႂႃႇဝႃႈ ၵူၼ်းသိုၵ်းမၢၼ်ႈၶဝ် ၵေႃႈမႃးၸုတ်ႇၽဝ်ၵျွင်းၽြႃးၶႃႈဢေႃႈ။ ႁိမ်းၵျွင်းၼၼ်ႉ မီးႁူင်းႁဵၼ်း ဢထၵ တႄႇၸဵမ်မိူဝ်ႈလိူၼ်ထူၼ်ႈ 2 ပီ 2025 ၼၼ်ႉ ႁူင်းႁဵၼ်းႁိူၼ်းမုၼ်ၸဝ်ႈ ဢၼ်မီးၼႂ်းဝၢင်းၵျွင်းၽြႃး ထမ်ႇမႃႇယုင်ႇၸႃႉၵႂႃႇ ၶဝ်ဢဝ်ၾႆးၸုတ်ႇပႅတ်ႈမူတ်းယဝ်ႉ ၵိုတ်းၵျွင်းလူင်လင်လဵဝ်ၵူၺ်း။ ထိုင်မႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၼၼ်ႉၵေႃႈ ၶဝ်ၵေႃႈမႃးၸုတ်ႇပႅတ်ႈၵျွင်းယဝ်ႉ ဢမ်ႇၵိုတ်းသင်ယဝ်ႉၶႃႈ။ ၵျွင်းၽြႃးၶရိယၢၼ်ႇလင်ၼႆႉ တႄႇတင်ႈမိူဝ်ႈပီ 1958 ၼၼ်ႉသေ လႆႈဝႃႈပဵၼ်ၵျွင်းၸိုဝ်ႈလိုဝ်းလင် ၼႂ်းဝဵင်းမၢၼ်ႈမေႃႇဢၼ်ၼိုင်ႈၼႆၶႃႈ။ ဢၼ်ၼႆႉ ႁူင်းႁဵၼ်း ၵျွင်းၽြႃး ႁိူၼ်းယေး ၵူၼ်းမိူင်းၼႂ်းဝၢၼ်ႈမေႃႇၸိူဝ်းၼႆႉ ၺႃးမၢၵ်ႇၵွင်ႈလူင်ယိုဝ်းသႂ်ႇ ၺႃးၶိူင်ႈတရူၼ်းမႃးပွႆႇမၢၵ်ႇသႂ်ႇၸိူဝ်းၼႆႉလႄႈ လူႉလႅဝ်ၵႂႃႇတင်းၼမ်ၼႆၶႃႈ။ ပုၼ်ႈတႃႇတေသိမ်းဢဝ်လႆႈဝဵင်းမၢၼ်ႈမေႃႇၼၼ်ႉ တပ်ႉသိုၵ်းၶၢင် KIA လႆႈတႄႇထူဝ်းသိုၵ်းၶဝ်ႈတိုၵ်း ၸဵမ်မိူဝ်ႈဝၼ်းထီႉ 4 လိူၼ်ထူၼ်ႈ 12 ပီ 2024 ၼၼ်ႉမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းယူႇၼႆၶႃႈၼႃႇ။ လိူဝ်သေၼၼ်ႉ ၼႂ်းဝၼ်းလဵဝ်ၵၼ် ဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ မွၵ်ႈ 5 မူင်းၶိုင်ႈၼၼ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇတီႈဝဵင်းၼွင်ၶဵဝ်သီႇလုၵ်ႈ ပၢႆယိုဝ်းၵွင်ႈၸၢၵ်ႈလူင်းထႅင်ႈ မၢၵ်ႇတူၵ်းၼႂ်းတိုၵ်းသွၼ်လိၵ်ႈပရိယတ်ႉတိသဵင်ႇရတၼႃႇ တိူဝ်ႉၺႃးၸဝ်ႈသင်ႇၶႃႇၵဝ်ႈပႃး ၼႂ်းၼၼ်ႉပဵၼ်ၸဝ်ႈၸၢင်းၼိုင်ႈပႃး ၸဝ်ႈသၢင်ႇပႅတ်ႇပႃး လႆႈလူႉလွၼ်ႇၵႂႃႇ ပႃးထႅင်ႈၵူၼ်းႁိူၼ်းႁႃႈၵေႃႉ လူႉတၢႆ ႁူမ်ႈ 14 ၵေႃႉ ဢၼ်မၢတ်ႇၸဵပ်းမီးႁူၵ်းၵေႃႉ။ ထိုင်မႃးဝၼ်းမိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၼႂ်းၵူၼ်းမၢတ်ႇၸဵပ်းႁူၵ်းၵေႃႉၼၼ်ႉ ၸဝ်ႈသၢင်ႇလႆႈလူႉလွၼ်ႇၵႂႃႇထႅင်ႈပႃးၼိုင်ႈ။ ယၢမ်းလဵဝ်မီးၽူႈလူႉတၢႆမီးမႃး 15 ၵေႃႉယဝ်ႉၼႆသေ ၼႂ်းဢၼ်မၢတ်ႇၸဵပ်းၼႆႉၼၼ်ႉၵေႃႈ တိုၵ်ႉလႆႈမႆႈၸႂ်ႁႅင်းဝႆႉၼႆၶႃႈ။ ၼွင်ၶဵဝ်ၼႆႉၵေႃႈၶႃႈၼႃႇ မိူဝ်ႈဝႃးၼႆႉၵေႃႈ မၢၵ်ႇ 500 ပွမ်ႇသွင်လုၵ်ႈၶႃႈၼႃႇ။ ဢၼ်ၼၼ်ႉပႆႇလႆႈႁူႉသဵၼ်ႈမၢႆမၼ်းၵွၼ်ႇ။ ၶၢဝ်ႇႁဝ်းၵေႃႈတေမီးမွၵ်ႈၼႆႉၶႃႈၼႃႇ ယၢဝ်းၵေႃႈယၢဝ်းၼႃႇယဝ်ႉ။ ၶၼ်ၶမ်းၶႃႈၼႃႇ 61 ၵၼ်ႇတေႃးၶႃႈ 67,30,000 ၶႃႈၼႃႇ 1 ၵျၢပ်ႈၼႆႉ ပဵၼ်ၶၼ်ၼႂ်းမိူင်းမၢၼ်ႈ။ ၶၼ်ငိုၼ်း 1 ဝၢတ်ႇထႆး လႆႈယူႇ 127 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,400 ပၢႆ ႁႃႈၶၼ်။ မႂ်ႇသုင်ၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇပၼ်ၼၼ်ႉၶႃႈ။ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ဢိတ်းၼိုင်ႈၶႃႈၼႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။